မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၵမ်းသွင်ၶႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 1 2021 ၶႃႈ၊ ပီတႆးၶႃႈၵေႃႈ 2115 ၼီႈၶႃႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈၶႃႈ၊ ယၢမ်း 3 မူင်း 43 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ၊ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်းတီႉၺွပ်း ၵူၼ်းၵဵဝ်ႇၶွင်ႈယႃႈမဝ်းၵမ်။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းဢူၺ်းလီသိုၵ်းပွတ်းႁွင်ႇ ႁွတ်ႈတဝ်ၸွတ်ႇတူဝ်ႈ လူင်းၵႂႃႇၼႂ်းၸိုင်ႈတႆးပွတ်းႁွင်ႇ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ မီးၶၢဝ်းယၢမ်းတေႃႇတၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ႁဝ်းၶႃႈမႃး တိုၵ်းသူၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ႁႂ်ႈဢွၼ်ၵၼ်မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼမ်ၼမ် ယဝ်ႉၵေႃႈ ဢွၼ်ၵၼ်မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ၵူႈၵေႃႉၵူႈၵူၼ်း လဵၵ်ႉယႂ်ႇၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်ၼႆႉၼေႃႈ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ၵူႈၵေႃႉမီးပုၼ်ႈၽွၼ်း တႃႇတေမႃးတိုၵ်းတေႃးဢဝ်ဝၢၼ်ႈမိူင်းသၼ်လွႆ ၸိုင်ႈတႆးၶႃႈ ၶိုၼ်းတီႈၽူႈၶဵၼ်ႁဝ်းၶႃႈၼၼ်ႉၵေႃႈ သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၶႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈ ဢမ်ႇႁဵတ်းၵူႈလၢႆးလၢႆး ဢမ်ႇႁဵတ်းၵူႈပၢႆးပၢႆး ဢမ်ႇၸွႆႈၵၼ်တိုၵ်းတေႃးၼႆႉၼေႃႈ ဢမ်ႇၸွႆႈၵၼ်ႁဵတ်းသၢင်ႈၵႂႃႇ ၼႂ်းမိူင်းသၼ်လွႆ ၸိုင်ႈတႆးၶႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆႉၼေႃႈ တေတူၵ်းဝႆႉယူႇၼႂ်းၽူႈၶဵၼ်ၵႂႃႇထႅင်ႈပီယၢဝ်းၶၢဝ်းႁိုင်တႄႉတႄႉၶႃႈ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ၵူႈၵေႃႉၵူႈၵူၼ်း ၵူႈဝၢၼ်ႈ ယဝ်ႉၵေႃႈၵူႈမိူင်း ဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈထႅမ်ၵၼ် ယဝ်ႉၵေႃႈ ဢမ်ႇမေႃႁၵ်ႉၵၼ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈၸွႆႈထႅမ်ၵၼ်ၶႃႈ။ ၵူၼ်းသိုၵ်းၸွႆႈထႅမ်ၵူၼ်းမိူင်း ၵူၼ်းမိူင်းၼႆႉၵေႃႈ ၸွႆႈထႅမ်ၵူၼ်းသိုၵ်းၶႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ယူႇၼႂ်းၽႅၼ်ႇလိၼ်ၸိုင်ႈတႆး မိူၼ်ၵၼ်ၶႃႈ။ ၽႅၼ်ႇလိၼ်ၸိုင်ႈတႆးၶႃႈ ဢၼ်ၵႂၢင်ႈယႂ်ႇ 65,250 လၵ်းမႆးၼႆႉၼေႃႈ ယဝ်ႉၵေႃႈ 55 ၸႄႈဝဵင်းၶႃႈ။ ၵွပ်ႈၼၼ် ႁဝ်းၶႃႈ တေလႆႈဝႃႈပဵၼ်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇ ယဝ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းၵေႃႈ ယႂ်ႇလူင် တေလႆႈဝႃႈ တင်းၼမ်တင်းလၢႆၶႃႈ။ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ်ၼႆ ဢဝ်မိူင်းတႆးၶိုၼ်း ပေႃးလႆႈၵမ်းလဵဝ်ၶႃႈ။ ၵူၺ်းႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ယူႇၵဝ်ယူႇမႂ်း ၼႆၶႃႈ။ ပဵၼ်လွင်ႈယုပ်ႈယွမ်းၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ။ ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ တၢင်ႇၵူၼ်းတၢင်ႇယူႇ ယူႇဝႆႉႁင်းၽႂ်ႁင်းမၼ်း ၸိူင်ႉၼႆတႄႉ ဢမ်ႇပဵၼ်ယဝ်ႉၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်သေလႄႈ လုၵ်ႉၶိုၼ်ႈမႃး တိုၵ်းတေႃးဢဝ်မိူင်းသၼ်လွႆ ၸိုင်ႈတႆးၶႃႈ ၶိုၼ်းတီႈသိုၵ်းမၢၼ်ႈၶႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆးၶႃႈ RCSS လႄႈ SSA ၶဝ်ႈၵူတ်ႇထတ်း တီႉၺွပ်း ၵူၼ်းၵဵဝ်ႇၶွင်ႈယႃႈမဝ်းၵမ်။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်းတီႉၺွပ်း ၵူၼ်းၵဵဝ်ႇၶွင်ႈယႃႈမဝ်းၵမ် တီႈဝၢၼ်ႈၼွင်ဝူဝ်း ဢိူင်ႇၼွင်ဝူဝ်း ၸႄႈဝဵင်းဢၢင်ႇတေႃး ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 2020 လိူၼ်ၸဵင်လွင်ႈ 2 ၶမ်ႈ ပီတႆး 2115 ၼီႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ယွၼ်းတၢင်းႁူမ်ႈမိုဝ်း တီႈတပ်ႉသိုၵ်းၸိုင်ႈတႆး RCSS/SSA သေ ႁႂ်ႈၵူတ်ႇထတ်း ၽဵဝ်ႈမွတ်ႇယႃႈမဝ်းၵမ်ပၼ်ၼႆလႄႈ ယူႇတီႈၵေႃႉသိုၵ်း RCSS လႆႈၶဝ်ႈၵူတ်ႇထတ်း တီႈဝၢၼ်ႈၼွင်ဝူဝ်းသေ ၵူတ်ႇထတ်းသိမ်းလႆႈ ယႃႈမႃႉ MWY 3,502 မဵတ်ႉ၊ ယႃႈလမ် 10 ၵျၢပ်ႈ၊ ငိုၼ်းဢၼ်ၵဵဝ်ႇၶွင်ႈယႃႈမဝ်းၵမ်ထႅင်ႈ 980,000 ပျႃးလႄႈ တီႉၺွပ်းလႆႈပႃး ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼိုင်ႈၵေႃႉၼႆယဝ်ႉ။ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းလႆႈၼႆႉ ၸိုဝ်ႈႁွင်ႉ လုင်းပၢၼ်း ယူႇဝၢၼ်ႈၼွင်မူဝ်းသေ ၸွမ်းၼင်ႇ ပေႃႇလသီႇ မုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး မီးၼၼ်ႉၼႃႇ တေတိုတ်းပၼ်ယႃႈ ယူတ်းယႃပၼ် မူၼ်ႉမႄးတူဝ်ၸႂ်ဢၵျၢင်ႉ တၢင်းယၢမ်ႈၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 2020 လိူၼ် 12 လွင်ႈ 10 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်း တီႈဝၢၼ်ႈၼွင်ၵေႃႇ ဢိူင်ႇၼွင်ၵေႃႇ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် လႄႈ ၵူၼ်းသူႇသမ်းယႃႈမဝ်းၵမ် ႁူမ်ႈသွင်ၵေႃႉ သိမ်းလႆႈပႃး ယႃႈမႃႉ မိၵ်ႈတပ်ႉပိဝ်ႇဝၢႆႇ 810 မဵတ်ႉ မိူၼ်ၵၼ် ဝႃႈၼႆ။ ယႃႈမဝ်းၵမ်ၼႆႉ ပဵၼ်ၽေးၶဵၼ်လူင် တႃႇၸိူဝ်ႉၸၢတ်ႈဝၢၼ်ႈမိူင်း တေႁဵတ်းႁႂ်ႈတုမ်ႉတိူဝ်ႉ ပၢႆးယူႇလီ ပၢႆးပိင်ႇၺႃႇ ပၢႆးမၢၵ်ႈမီး တူင်ႇဝူင်းၵူၼ်း လၢႆလၢႆၽၢႆႇလႄႈ ယူႇတီႈမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆးၵေႃႈ လႆႈတမ်းဝၢင်းပေႃႇလသီႇ ၽဵဝ်ႈမူၺ်ႉယႃႈမဝ်းၵမ်သေ ပၼ်ပိုၼ်ႉႁူႉ ၵဵဝ်ႇလူၺ်ႈ ၽွၼ်းႁၢႆႉၸႃႉ ၽေးယႃႈမဝ်းၵမ် တီႈၵူၼ်းသိုၵ်း လႄႈ ၵူၼ်းမိူင်း လႄႈ တိုၵ်းသူၼ်း ယႃႇႁႂ်ႈၵဵဝ်ႇၶွင်ႈယႃႈမဝ်းၵမ်ယူႇယဝ်ႉ ဝႃႈၼႆ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ယႃႈမဝ်းၵမ်ၼႆႉ ပဵၼ်ၽေးၶဵၼ်လူင် တွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းမိူင်းသလွႆး ၸိုင်ႈတႆးႁဝ်းၶႃႈ တႄႉတႄႉၶႃႈ။ ဢမ်ႇဝႃႈတေပဵၼ် လွင်ႈပၢႆးပိင်ႇၺႃႇ ဢမ်ႇဝႃႈတေပဵၼ် လွင်ႈပၢႆးမၢၵ်ႈမီး ဢမ်ႇဝႃႈတေပဵၼ် လွင်ႈၽွမ်ႉႁူမ်ႈ ၼႆႉၼေႃႈ သင်ဝႃႈႁဝ်းၶႃႈ ၵဵဝ်ႇၶွင်ႈယႃႈမဝ်းၵမ်ၼႆ ၸၢင်ႈႁဵတ်းႁႂ်ႈ ၵူၼ်းၼုမ်ႇၼႂ်းမိူင်းသလွႆး ၸိုင်ႈတႆးႁဝ်းၶႃႈ လဵၵ်ႉယႂ်ႇၼုမ်ႇယဝ်ႉ ၼုမ်ႇထဝ်ႈၼႆႉၼေႃႈ သၢမ်ပၢၼ်ၸဵတ်းသႅၼ်း တေလႆႈ ပၢႆးပိင်ႇၺႃႇ ပၢႆးယူႇလီ ပၢႆးမၢၵ်ႈမီး ၵူႈၸိူဝ်ႉၵူႈလွင်ႈၼႆႉၵေႃႈ တေလူတ်းယွမ်းလူင်းၵႂႃႇၶႃႈ။ ၵွပ်ႈၼၼ် ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၵူၼ်းမိူင်း တေဢမ်ႇလႆႈၵဵဝ်ႇၶွင်ႈယႃႈမဝ်းၵမ် ၼႆႉၼေႃႈ။ ၵွပ်ႈၼၼ် ဢၼ်ၼႆႉပဵၼ် ပေႃႇလသီႇ ၶွင်တပ်ႉသိုၵ်းၸိုင်ႈတႆး RCSS/SSA တမ်းဝၢင်းဝႆႉၸိူင်ႉၼႆၶႃႈ။ ၽဵဝ်ႈမူၺ်ႉယႃႈမဝ်းၵမ် ယဝ်ႉၵေႃႈ မူၼ်ႉမႄးတူဝ်ၸႂ်ပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ၵႃႉၶၢႆယႃႈမဝ်းၵမ်ၵေႃႈလီ ယဝ်ႉၵေႃႈ ဢၼ်သူႇသမ်းၵိၼ်ယႃႈမဝ်းၵမ်ၵေႃႈလီၶႃႈ တေလႆႈမူၼ်ႉမႄးတူဝ်ၸႂ်ပၼ် ႁႂ်ႈမိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး တီႈဢၼ်ဢမ်ႇယၢမ်ႈၵႃႉၶၢႆယႃႈမဝ်းၵမ် လႄႈ ဢမ်ႇယၢမ်ႈသူႇသမ်းၵိၼ်ယႃႈမဝ်းၵမ်ၼၼ်ႉ ၼႆႉၼေႃႈ ႁႂ်ႈပေႃး ၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈ ပဵၼ်ၵူၼ်းဢၼ်မီးမုၼ်မီးၽုင်း ဢမ်ႇၵဵဝ်ႇၶွင်ႈယႃႈမဝ်းၵမ် ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈ။ သင်ဝႃႈႁဝ်းၶႃႈ ဢမ်ႇၽဵဝ်ႈမူၺ်ႉမၼ်း ႁဝ်းၶႃႈ ဢမ်ႇသိမ်းပႅတ်ႈမၼ်းၼႆ ပၼ်မၼ်းၽႄႈလၢမ်းၵႂႃႇ ဝၼ်းမိူဝ်းၼႃႈမႃး လုၵ်ႈလၢၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ ၼႂ်းမိူင်းသလွႆးၸိုင်ႈတႆးႁဝ်းၶႃႈ ၸၢင်ႈပဵၼ်ၵူၼ်းဢၼ်ၸပ်းတိတ်းယႃႈမဝ်းၵမ်ၵႂႃႇ တဵမ်ဝၢၼ်ႈတဵမ်မိူင်းၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇၽဵဝ်ႈမူၺ်ႉမၼ်း ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႃႇ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ လႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ႁွတ်ႈတဝ် ၸွတ်ႇတူဝ်ႈလူင်းၵႂႃႇၼႂ်းၸိုင်ႈတႆးပွတ်းႁွင်ႇ ဝႃႈၼႆၶႃႈ။ ၸုမ်းဢူၺ်းလီၶဝ်ၼႆႉ ဢဝ်တိူဝ်ႉတၢင်းဝႃႈပဵၼ်ဢူၺ်းလီၵၼ်သေ လတ်းၽၢၼ်ႇၼႃႈတီႈဢုပ်ႉပိူင်ႇၵၼ်သေ ၶဝ်ႈႁႃသူၼ်းတုမ် ၸၢဝ်းၶိူဝ်းၽႂ်မၼ်းယူႇ ၶိူဝ်းၶိူဝ်းယႂ်းယႂ်း မိူၼ်ၼင်ႇလွႆလဵၼ်းလူင် ဢၼ်သုင်သုတ်းၼႂ်းမိူင်းတႆးပတ်းပိုၼ်ႉ ၸႄႈဝဵင်းတၢင်ႉယၢၼ်းၼၼ်ႉၵေႃႈ TNLA ၸုမ်းဢူၺ်းလီပွတ်းႁွင်ႇ ႁွတ်ႈၽႅဝ်ဝႆႉတင်းၼမ်တင်းလၢႆ။ ဢမ်ႇၵွမ်ႉၵႃႈ TNLA ၵူၺ်း ပႃးထႅင်ႈၸုမ်းၸၢဝ်းၶိူဝ်းဢွၼ်ႇ ထႅင်ႈလၢႆလၢႆၸုမ်းၵွၼ်ႇ ဢၼ်တီႈဢၼ်ဢမ်ႇတွၼ်ႉၽႅဝ် ဢမ်ႇတွၼ်ႉႁၼ်ၵေႃႈ ၵိုင်ႉၵၢင်ႉ ႁွတ်ႈၶဝ်ႈ တဝ်ၽႅဝ်ထိုင်မႃး ၸွမ်းဝၢၼ်ႈ ၸၢဝ်းၶိူဝ်းဢွၼ်ႇၶဝ် ယူႇသၢင်ႈၵိၼ်သဝ်း မႃးႁူၺ်းသူၼ်းတုမ် တေလႆႈဝႃႈ ၸုမ်းဢူၺ်းလီပွတ်းႁွင်ႇၶဝ်ၼႆႉ မီးၸွတ်ႇဝႆႉ ၵူႈၸွၵ်းၵူႈၸဵင်ႇ ၼႂ်းၸိုင်ႈတႆးပွတ်းႁွင်ႇယဝ်ႉ ဝႃႈၼႆ။ ၸၢဝ်းၶိူဝ်းၶႄႇမၢင်တီႈၵေႃႈ လႆႈပၢႆႈဢွၵ်ႇဝၢၼ်ႈ ယၢင်ႈဝႆႉတီႈႁိူၼ်းယေး ၵွပ်ႈႁၼ်မႅၼ်ႈၺႃးသိုၵ်းၶႄႇၵဝ်ႈၵၢင်ႉ ဝႃႈၼႆယူႇယဝ်ႉ။ သိုၵ်းတႆးႁဝ်းၶႃႈလူး ဢမ်ႇမီးသုၼ်ႇလႆႈ ႁွတ်ႈၽႅဝ် ၵူႈၸွၵ်းၵူႈၸဵင်ႇ လႆႈႁၼ်ၼႆ ပဵၼ်ၶေႃႈၵႂၢမ်းဢၼ်ၶႂ်ႈထၢမ်ၶိုၼ်း တၢင်းႁတ်းႁၢၼ် ယၢင်ႈႁတ်းပႆၶွင် တပ်ႉသိုၵ်းတႆးႁဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ယၢမ်းလဵဝ် ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ သိုၵ်းၶႄႇၵူဝ်းၵၢင်ႉၵေႃႈလီ ယဝ်ႉၵေႃႈ သိုၵ်းယၵ်ႉၶႅင်ႇ AA ယဝ်ႉၵေႃႈ သိုၵ်းၶၢင် KIO လႄႈ KIA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေလႆႈႁၼ်ဝႃႈ ယၢမ်းလဵဝ် သိုၵ်းဢူၺ်းလီပွတ်းႁွင်ႇ ဢဝ်တိူဝ်ႉတၢင်းဝႃႈ ပဵၼ်ဢူၺ်းလီၵၼ်သေလႄႈ လတ်းၽၢၼ်ႇၼႃႈတီႈ ၵႂႃႇၵူႈတီႈၵူႈတၢင်း လၢႆဝၢၼ်ႈ ၼႂ်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဝႃႈတေပဵၼ် လႃႈသဵဝ်ႈ၊ ၵျွၵ်ႉမႄး၊ သီႇပေႃႉ၊ တၢင်ႉယၢၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉ တေလႆႈႁၼ်ဝႃႈ မူႇၸေႊ ၼမ်ႉၶမ်း ၸုမ်းဢူၺ်းလီသိုၵ်းပွတ်းႁွင်ႇ ၵႂႃႇၵူႈတီႈၵူႈတၢင်း ယဝ်ႉၶႃႈ။ ဝၼ်းမိူဝ်ႈၼႆႉ ယဝ်ႉၵေႃႈ ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ဢမ်ႇယဝ်ႉဢမ်ႇဝၢႆး ဢမ်ႇဝႃႈတေပဵၼ် ၶွၼ်ႇလူတ်ႉၵႃးၵေႃႈလီ ၶွၼ်ႇပမ်ႉၼမ်ႉမၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ၵဵပ်းၶွၼ်ႇႁၢဝ်ႈႁၢဝ်ႈႁႅင်းႁႅင်း တႃႇတေသိုဝ်ႉမၢၵ်ႇၵွင်ႈၶႃႈ။ ယဝ်ႉၵေႃႈ မႃးတိုၵ်းတေႃး တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၶႃႈၼေႃႈ။ ဢၼ်ၼႆႉ သင်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ တိုၵ်ႉၽၢႆႇၽွမ်ႉႁူမ်ႈၵၼ်ၼႆ ပၼ်ဢဵၼ်ႁႅင်း တပ်ႉသိုၵ်းဢူၺ်းလီပွတ်းႁွင်ႇၶဝ် ယႂ်ႇၶိုၼ်ႈမႃးတိၵ်းတိၵ်းၼႆ ဝၼ်းမိူဝ်းၼႃႈမႃး ဝူၼ်ႉဝႃႈ သူၸဝ်ႈတေတူၵ်းသုမ်း ယဝ်ႉၵေႃႈ တူၵ်းလိုၼ်းပိူၼ်ႈၵႂႃႇ ဢမ်ႇႁၢင်ႉၼႆၼေႃႈ။ မဝ်းတႄႉ ၶဵၼ်တိုၵ်ႉၶႅၼ်ၼႃႈတီႈၵၼ်ယူႇၼႆၼေႃႈ။ ပွတ်းႁွင်ႇပွတ်းၸၢၼ်း သင်ဝႃႈပဵၼ်ၵႂႃႇၸိူင်ႉၼႆၼႆ ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ။ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်ၼႆ ပွတ်းႁွင်ႇပွတ်းၸၢၼ်း ဢမ်ႇလူဝ်ႇမီးယဝ်ႉၼႆၼေႃႈ။ ပွတ်းၸၢၼ်းၵေႃႈ ႁႂ်ႈၵႂႃႇပွတ်းႁွင်ႇလႆႈ၊ ပွတ်းႁွင်ႇၵေႃႈ ႁႂ်ႈမႃးပွတ်းၸၢၼ်းလႆႈၶႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း မိူၼ်ၼင်ႇ သိုၵ်းၶႄႇၵူဝ်းၵၢင်ႉ ဢၼ်ၼႆႉယူႇ လႅၼ်လိၼ်တႆးၶႄႇၶႃႈ ႁဵတ်းသင်လႄႈ မႃးလႄႇထိုင်တီႈမိူင်းတႆးပွတ်းႁွင်ႇႁဝ်းၶႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းယၶႅင်ႇ AA ဢၼ်ၼႆႉယူႇၵႆတႄႉတႄႉၶႃႈ ဢမ်ႇၸႂ်ႈဝႃႈယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ႁဵတ်းသင်လႄႈမႃးထိုင် မိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇလႆႈ။ ယဝ်ႉၵေႃႈ သိုၵ်းၶၢင် KIO လႄႈ KIA ဢၼ်ၼႆႉ တေလႆႈဝႃႈ ၶၢင်မီးမိူင်းဝႆႉႁင်းၵူၺ်း ယဝ်ႉၵေႃႈႁင်းၶေႃ ႁဵတ်းသင်လႄႈ ၶဝ်ႈမႃးထိုင်ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈ။ ဢၼ်ၼႆႉမၼ်းဢမ်ႇၵဵဝ်ႇၶွင်ႈသင်ၵၼ်ၶႃႈၼႆ။ မိူင်းၶၢင်ၵေႃႈမီးယူႇႁင်းၵူၺ်း ဢမ်ႇလႆႈယူႇၼႂ်းၽႅၼ်ႇလိၼ်ၸိုင်ႈတႆး 55 ၸႄႈဝဵင်းယဝ်ႉၼႆၼေႃႈ။ မိူင်းၶၢင်ၵေႃႈယူႇဝႆႉႁင်းၵူၺ်းလႄႈႁင်းၶေႃ ဢမ်ႇလႆႈၵဵဝ်ႇၶွင်ႈၵၼ်တင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢၼ်ၼႆႉၶႃႈ တူၺ်းၶႃႈလႄႈ ၸၢဝ်းၶိူဝ်းပိူၼ်ႈမႃးႁွတ်ႈထိုင်မိူင်းတႆး ၸၢဝ်းၶိူဝ်းတႆးႁဝ်းႁဵတ်းသင် ဢမ်ႇၶဝ်ႈၵႂႃႇထိုင်မိူင်းပိူၼ်ႈလႆႈ။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉ ၶၢဝ်ႇၸၢႆးၼုမ်ႇမႃးထတ်းသၢင်တူၺ်းၼႆႉ တေလႆႈဝႃႈ ပဵၼ်လွင်ႈယုပ်ႈယွမ်းၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ။ ဢၼ်ၼႆႉၶႃႈ ပၼ်ဢူၺ်းလီသူၸဝ်ႈ ၶဝ်ႈမႃးတင်းၼမ်တင်းလၢႆ ႁဝ်းၶႃႈတႄႉ ၶဝ်ႈၵႂႃႇမိူင်းပိူၼ်ႈဢမ်ႇလႆႈၶႃႈ။ ၵူၺ်းပိူၼ်ႈၶဝ်ႈမႃးထိုင်ဝၢၼ်ႈထိုင်မိူင်းႁဝ်းၶႃႈလႆႈၼႆၼေႃႈ။ သူၸဝ်ႈ ဝူၼ်ႉလီယဝ်ႉၶႃႈႁႃႉၼႆၼေႃႈ။ ပၼ်သိုၵ်းယၶႅင်ႇ AA ၶဝ်ႈမႃး ပၼ်သိုၵ်းၶႄႇၵူဝ်းၵၢင်ႉၶဝ်ႈမႃး ပၼ်သိုၵ်းၶၢင် KIA ၶဝ်ႈမႃး ယဝ်ႉၵေႃႈ ပၼ်သိုၵ်းလွႆတၢင်း TNLA ၸုမ်းတပ်ႉၽူင်းၵျေႃႇ ၶဝ်ႈမႃးလေႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ဢၼ်ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းၶႃႈမိူၼ်ၵၼ်ၼႆ သူၸဝ်ႈဢမ်ႇႁၢမ်ႈဢမ်ႇသီး ဢမ်ႇဝႃႈသင်ၼႆၼေႃႈ။ ဢမ်ႇဝႃႈတေပဵၼ်သိုၵ်းလွႆတၢင်း TNLA ၸုမ်းတပ်ႉၽူင်းၵျေႃႇ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း မႃးၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်းႁၢဝ်ႈႁႅင်း ဢၼ်ၼႆႉသူၸဝ်ႈဢမ်ႇႁၢမ်ႈဢမ်ႇသီး ဢမ်ႇလၢတ်ႈသင်သေဢိတ်းၶႃႈႁႃႉၼႆၼေႃႈ။ တေၼင်ႈလူလၢႆသေလႄႈ ယူႇဝႆႉၵတ်းၵတ်းယဵၼ်ယဵၼ် ပၼ်ၽူႈၶဵၼ်မႃးယႃႉမႃးၵဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇၼႆႉ ပေႃးတေလုၵ်ႉပဵၼ်ၽိုၼ်းပဵၼ်ၾႆးယဝ်ႉ ဝၼ်းမိူဝ်ႈၼႆႉၼႆၼေႃႈ။ ႁဵတ်းသင် သိုၵ်းဝၢၼ်ႈႁႆးႁဝ်းၶႃႈ တိုၵ်ႉယူႇယဵၼ်ယဵၼ်သေလႄႈ ၼင်ႈတူၺ်းၽူႈၶဵၼ်မႃးယႃႉမႃးၵဝ်းယူႇတိၵ်းတိၵ်းၼႆၼေႃႈ။ တေဢမ်ႇႁၢမ်ႈဢမ်ႇသီး ဢမ်ႇလၢတ်ႈသင်ယဝ်ႉၶႃႈႁႃႉၼႆၼေႃႈ။ ဢၼ်ၼႆႉၵေႃႈ သင်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ဢမ်ႇပၼ်သိုၵ်းဢူၺ်းလီၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လွင်ႈတၢင်းၸိူဝ်းၼႆႉ ဝူၼ်ႉဝႃႈ တေဢမ်ႇမီးမႃးယဝ်ႉၵေႃႈ တေဢမ်ႇပဵၼ်မႃးလႆႈၶႃႈ။ သင်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ဢမ်ႇၶႅၼ်းၼႃႈတီႈ ၼႃႈတီႈၵဝ် ၼႃႈတီႈမႂ်း ပၼ်တပ်ႉသိုၵ်း RCSS ၶူဝ်းလၢႆး ၶဝ်ႈၵႂႃႇၼႂ်းမိူင်းၸိုင်ႈတႆးပွတ်းႁွင်ႇ ဝူၼ်ႉဝႃႈ လွင်ႈယၢပ်ႇၽိုတ်ႇၶွင်ပီႈၼွင်ႉၵူၼ်းမိူင်းပွတ်းႁွင်ႇႁဝ်းၶႃႈ တေဢမ်ႇလႆႈမီးၶႃႈ။ သင်ဝႃႈပဵၼ်သိုၵ်းတႆးႁဝ်းၶႃႈ ၵႂႃႇၵုမ်းထိင်း ပိုၼ်ႉတီႈ ယဝ်ႉၵေႃႈ တူၺ်းထိုင်ပၼ် ပေႃႈမႄႈၵူၼ်းမိူင်း ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ပဵၼ်ဝႆႉၸိူင်ႉၼႆၼႆၼေႃႈ။ ဢၼ်ၼႆႉ ၵူၼ်းမိူင်းၵေႃႈ တေဢမ်ႇလႆႈတုၵ်ႉၶယၢပ်ႇၽိုတ်ႇ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆၼေႃႈ ဢဝ်ဢူၺ်းလီပဵၼ်ယႂ်ႇသေလႄႈ ဢဝ်ပိူၼ်ႈမႃးႁဵတ်းၶုၼ်ၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၶႃႈ။ ႁဵတ်းသင်လႆႈဝႃႈၸိူင်ႉၼၼ်ၼႆ ဢဝ်ပိူၼ်ႈမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢဝ်ပိူၼ်ႈမႃးၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼႆႉၶႃႈ မၼ်းထုၵ်ႇလီပဵၼ်ယူႇၶႃႈႁႃႉၼႆၼေႃႈ။ သင်ဝႃႈသူၸဝ်ႈ ဢမ်ႇၶႅၼ်းၼႃႈတီႈ ဢမ်ႇဝႃႈၼႃႈတီႈၵဝ်ႇၼႃႈတီႈမႂ်း သိုၵ်းပွတ်းႁွင်ႇ ႁႂ်ႈၵႂႃႇလႆႈပွတ်းၸၢၼ်း ပွတ်းၸၢၼ်းၵေႃႈ ၵႂႃႇလႆႈပွတ်းႁွင်ႇ ဢၼ်ၼႆႉၶႃႈ တူၺ်းၶႃႈလူး။ မိူၼ်ၼင်ႇ သိုၵ်းဝႃႉၵေႃႈလီ သိုၵ်းမၢၼ်ႈၵေႃႈလီၶႃႈ ပိူၼ်ႈဢမ်ႇတွၼ်ႉၶႅၼ်ၼႃႈတီႈၵၼ် ပွတ်းႁွင်ႇပွတ်းၸၢၼ်း။ သိုၵ်းမၢၼ်ႈၵႂႃႇပေႃးႁွတ်ႈၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ဢမ်ႇႁၼ်ဝႃႈ မၢၼ်ႈပွတ်းႁွင်ႇ မၢၼ်ႈပွတ်းၸၢၼ်း။ ဝႃႉၵေႃႈမိူၼ်ၵၼ်ၶႃႈ ဢမ်ႇယၢမ်ႈယိၼ်းဝႃႈ ပွတ်းၸၢၼ်းပွတ်းႁွင်ႇ ပိူၼ်ႈဢမ်ႇၶႅၼ်ၼႃႈတီႈၵၼ် မိူၼ်တပ်ႉသိုၵ်းတႆးႁဝ်းၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၶႃႈ ဝၼ်းမိူဝ်းၼႃႈမႃး ယႃႇပေႁႂ်ႈမီးလွင်ႈၶႅၼ်ၼႃႈတီႈၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၼႆၼေႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ ၼင်ႇႁိုဝ်ပီႈၼွင်ႉ ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇၵၼ်ၼမ်ၼမ်ၶႃႈ ၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်း။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။